မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ။ မိူဝ်ႈၼႆႉ ဝၼ်းထီႉ 16 5 လိူၼ် 2019 မိူဝ်ႈၼႆႉ ဝၼ်းၽတ်း ပဵၼ်ဝၼ်းထုၼ်းဝၼ်းလီၶႃႈၼေႃႈ။ ၵေႃႈ မိူဝ်ႈၼႆႉ ပဵၼ်ဝၼ်းထီႇဢွၵ်ႇ ပေႃးၸိူဝ်းဢၼ်လၢပ်ႈလီ ပေႃးၸိူဝ်းဢၼ်လၢပ်ႈလီ ၵေႃႈ တိူဝ်ႉထီႇဢႃႉ မိူဝ်ႈၼႆႉတႄႉ။ တိူဝ်ႉထီႇ ထုၵ်ႇထီႇ မၼ်းပဵၼ်တၢင်းလဵၼ်ႈ ၵူၼ်းတႆးႁဝ်းဝႃႈ ၸၢမ်းၵၢမ်ႇ ၸၢမ်းၵၢမ်ႇ ဢၼ် ပေႃးဝႃႈ ၵႂၢမ်းတႆးၼႆႉၼႃႇ ပေႃးဝႃႈ ၵၢမ်ႇၼႆႉသမ်ႉ ၸၢမ်းၵၢမ်ႇၼႆႉသမ်ႉ ပီႇလီၵျႃႉ။ ပေႃးၵႂႃႇလွတ်ႈဢေႃးၵႃႇသ ပေႃးဝႆႈၽြႃးသမ်ႉဝႃႈပီႇဢႃႉ၊ ပေႃးထူဝ်းထီႇတႄႉသမ်ႉပီႇၵျႃႉ၊ ၸၢမ်းၵၢမ်ႇတႄႉလူးဢႃႉ ဝႃႈၸိူင်ႉၼႆ ပီႇၵျႃႉ။ တႄႇပေႃးၵႂၢမ်းဝႆႈၽြႃးၼႆႉ ပိူၼ်ႈဝႃႈ ဢေႃးၵႃႇသ ၵႃႇယၵၢမ်ႇ ဝၸီႇၵၢမ်ႇ မၼေႃးၵၢမ်ႇ ပေႃးၵမ်ႈၽွင်ႈသမ်ႉ ဝႃႈဢမ်ႇပီႇဢႃႉ ဝႃႈဢမ်ႇပီႇ။ ဢေႃးၵႃႇသ ၵႃႇယၵၢမ်ႇ ဝၸီႇၵၢမ်ႇ မၼေႃးၵၢမ်ႇ မၼ်းမႅၼ်ႈ မၼ်းလၢတ်ႈၽိတ်းဢႃႉၼၼ်ႉ။ ပေႃးႁဝ်းၶႃႈလၢတ်ႈႁႂ်ႈမႅၼ်ႈမႅၼ်ႈၼႆႉ မိူၼ်ၼင်ႇႁဝ်းၵႂႃႇထူဝ်းထီႇၼၼ်ႉၵႃႈ ၵူၼ်းၵႂႃႇထူဝ်းထီႇၼႆႉ ပိူၼ်ႈဝႃႈ ၸၢမ်းၵၢမ်ႇ ပိူၼ်ႈဝႃႈ ၸၢမ်းၵၢမ်ႇ ၼၼ်ႉၼႃႇ ပီႇလီၼႃႇ။ ပေႃးဝႆႈၽြႃးၼႆႉသမ်ႉ လူဝ်ႇဝႃႈပီႇပီႇ မိူၼ်ႁဝ်းၵႂႃႇထူဝ်းထီႇၼၼ်ႉၼႃႇ။ ဢေႃးၵႃႇသ ၵႃႇယၵၢမ်ႇ ဝၸီႇၵၢမ်ႇ မၼေႃးၵၢမ်ႇ ၼင်ႇၵႃႈတူဝ်ႁဵတ်း သူပ်းဝႃႈၸႂ်ၵၢမ်ႇ မၼ်းၵေႃႈပွင်ႇၵႂၢမ်းတႆးႁဝ်း။ ၵႃႇယၵၢမ်ႇ ဢၼ်တူဝ်ႁဝ်းလႆႈႁဵတ်းလႆႈသင်၊ ဝၸီႇၵၢမ်ႇ ဢၼ်သူပ်းႁဝ်းလႆႈလၢတ်ႈလႆႈသင်၊ မၼေႃးၵၢမ်ႇ ဢၼ်ၸႂ်ႁဝ်းလႆႈဝူၼ်ႉမႅၼ်ႈလႆႈသင်၊ ၼႂ်းၵၢမ်ႇသၢမ်မဵဝ်းၼၼ်ႉ သင်လႆႈၽိတ်းပိူင်ႈသေလွင်ႈသေပိူင်ၵေႃႈ ယွၼ်းပူတ်းပွႆႇဝၢင်းၶၢင်းလွတ်ႈပၼ်သေၵမ်းၶႃႈၼႃႈ၊ ယွၼ်းပွႆႇၶၢင်းပၼ်သေၵမ်းၶႃႈၼႆၵူၺ်း။ ၵၼ်ႇတေႃးၽြႃးပဵၼ်ၸဝ်ႈ ၵူဝ်လႆႈၽိတ်း ၵႃႇယၵၢမ်ႇ ဝၸီႇၵၢမ်ႇ မၼေႃးၵၢမ်ႇ ၼႆႉ လူဝ်ႇလၢတ်ႈၸိူင်ႉၼႆ လၢတ်ႈပီႇပီႇ။ ပေႃးဝႃႈ ဢေႃးၵႃႇသ ၵႃႇယၵၢမ်ႇ ဝၸီႇၵၢမ်ႇ မၼေႃးၵၢမ်ႇ ၼႆႉ မၼ်းပီႇ မၼ်းပွင်ႇ ၼႃႈ။ လူဝ်ႇဝႃႈ ဢေႃးၵႃႇသ ၵႃႇယၵၢမ်ႇ ဝၸီႇၵၢမ်ႇ မၼေႃးၵၢမ်ႇ မိူၼ်ႁဝ်းၵႂႃႇထူဝ်းထီႇဢႃႉ ႁဝ်းဝႃႈ ၸၢမ်းၵၢမ်ႇ ၸၢမ်းၵၢမ်ႇ မၼ်းပဵၼ်တူဝ်လဵဝ်ၵၼ်။ ၼင်ႇၵႃႈတူဝ်ႁဵတ်း သူပ်းဝႃႈၸႂ်ၵၢမ်ႇ တူဝ်လႆႈႁဵတ်းၽိတ်းလႄႈသင် သူပ်းလႆႈလၢတ်ႈၽိတ်းလႄႈသင် ၸႂ်လႆႈဝူၼ်ႉၽိတ်းလႄႈသင် ယွၼ်းၵၼ်ႇတေႃး ၽြႃးပဵၼ်ၸဝ်ႈမျၢတ်ႈ ၶႅၼ်းတေႃႈမဵတ်ႉတႃႇ ၵရုၼႃႇ ၵရုၼႃႇ ပွႆႇဝၢင်းၶၢင်းပၼ်သေၵမ်းၶႃႈ။ ပွင်ႇဝႃႈၸိူင်ႉၼၼ်ၵူၺ်းၼႃႈ။ ၵူၺ်းၼႃႇ ၵမ်ႈၼမ်ၼႆႉ လၢတ်ႈဢမ်ႇပီႈ လၢတ်ႈဢမ်ႇပီႈ လူဝ်ႇလႆႈလၢတ်ႈပီႈပီႈ ႁဵတ်းၼၼ်ၶႃႈ။ ပေႃးလၢတ်ႈပီႈပီႈၵေႃႈ ပွင်ႇဝႃႈ ၸၢမ်းၵၢမ်ႇၼႃႈ။ ဢေႃးၵႃႇသ ၵႃႇယၵၢမ်ႇ ဝၸီႇၵၢမ်ႇ မၼေႃးၵၢမ်ႇ ၵၢမ်ႇသၢမ်မဵဝ်းၼၼ်ႉ ပေႃးဢဝ်တူဝ်ႁဵတ်းၼႆႉ ပိူၼ်ႈႁွင်ႉဝႃႈ ၵႃႇယၵၢမ်ႇ၊ ပေႃးဢဝ်သူပ်းႁဝ်းႁဵတ်းၼႆႉ ပိူၼ်ႈႁွင်ႉဝႃႈ ဝၸီႇၵၢမ်ႇ၊ ပေႃးဢဝ်ၸႂ်ႁဝ်းဝူၼ်ႉၼႆႉ ပိူၼ်ႈႁွင်ႉဝႃႈ မၼေႃးၵၢမ်ႇ။ မၼ်းပဵၼ်ၵၢမ်ႇၶႃႈ။ မိူၼ်ၵူၼ်းတႆးႁဝ်းဝႃႈ ၵႂႃႇသိုဝ်ႉထီႇၼႆႉ ၵူၼ်းတႆးႁဝ်းဝႃႈ ၸၢမ်းၵၢမ်ႇ ၼၼ်ႉၼႃႇ ပွင်ႇဢၼ်လဵဝ်ၵၼ်။ လူဝ်ႇလႆႈလၢတ်ႈပီႇပီႇ ႁဵတ်းသင်ႁႂ်ႈမိူၼ်ၼၼ်ႉ ၵႂၢမ်းပိူၼ်ႈဝႃႈၸိူင်ႉၼၼ် ႁဵတ်းသင်ႁႂ်ႈမိူၼ်ၼၼ်ႉ ႁဵတ်းသင်ဢမ်ႇမိူၼ်သင် မၼ်းၶႅမ်ႉၼႃႇ လူဝ်ႇႁဵတ်းသင်ၵေႃႈမိူၼ်ၼၼ်ႉၼႃႇ ႁဵတ်းသင်ႁႂ်ႈမိူၼ်ၼၼ်ႉ ၵႂၢမ်းပိူၼ်ႈဝႃႈၸိူင်ႉၼၼ် ႁဵတ်းသင်လူဝ်ႇမိူၼ်သင်ဢႃႇၼႃႇ ႁဵတ်းဢၼ်လႂ်လူဝ်ႇမိူၼ်ဢၼ်ၼၼ်ႉ ပေႃးတေလၢတ်ႈၵႂၢမ်းပိူၼ်ႈၼႆၵေႃႈ လၢတ်ႈပီႇပီႇ၊ ပေႃးတေလၢတ်ႈၵႂၢမ်းႁဝ်းၼႆၵေႃႈ လၢတ်ႈပီႇပီႇ၊ ပေႃးတေႁဵတ်းသင်ၵေႃႈ ႁဵတ်းတႄႉတႄႉ၊ ႁဵတ်းသင်ႁႂ်ႈမိူၼ်ၼၼ်ႉ ပိူၼ်ႈဝႃႈၼၼ်ၼႃႇ ၼေႃႈ။ မႂ်ႇသုင်ၶႃႈ။ မႃးတူၺ်းပၼ် မၢႆၸၢၵ်ႈလၢတ်ႈ ပေႃႈမႄႈပီႈၼွင်ႉၶဝ် မၢႆၸၢၵ်ႈလၢတ်ႈ ၸွင်ႇလီ ၸွင်ႇမီးငိုၼ်း ၸွင်ႇလွတ်ႈၽေး ၵေႃႈတူၺ်းပၼ်လၢႆလၢႆၵူၺ်းၼေႃႈ။ ပေႃးႁဝ်းၸႂ်ႉၼႆၵေႃႈ ႁႂ်ႈပၼ်ဢၵျူဝ်းႁဝ်းၼႃႇ။ ၵႆႉလႆႈမီးပီႈၼွင်ႉထၢမ်ဝႃႈ ၶႃႈၵိူတ်ႇဝၼ်းဢႃးတိတ်ႉ လူဝ်ႇၸႂ်ႉမၢႆၸိူင်ႉႁိုဝ်ၶႃႈၼႆၼႃႇ။ ပေႃးဝၼ်းဢႃးတိတ်ႉၼႆၵေႃႈ 159 ၼႃႇ 159 6159 ၼႆၵေႃႈလႆႈၼႃႇ။ ပိူဝ်ႇဢၼ်ၼႆႉ ၸွင်ႇလီၶႃႈၼႃႇ ပေႃႈသြႃႇ 062 978 6419 ၼႃႇ။ ဢၼ်ၼႆႉလီၶႃႈ လီၶႃႈ လီတႄႉတႄႉၶႃႈ။ ပေႃးဝႃႈ ၵူၼ်းၵိူတ်ႇဝၼ်းဢႃးတိတ်ႉၼႆၵေႃႈ 159 ၼႃႇ 159 6159 ၸိူင်ႉၼႆ။ ပေႃးၵိူတ်ႇဝၼ်းၸၼ် 249 429 ၼႃႇ 2495 2459 2469 ႁဵတ်းၸိူင်ႉၼၼ်ၼႃႇ။ ပေႃးၵူၼ်းၵိူတ်ႇဝၼ်းၸၼ် ပေႃးၵူၼ်းၵိူတ်ႇဝၼ်းဢင်းၵၢၼ်းၼႆၵေႃႈ 3659 ၼႃႇ 3659 6359 5369 ႁႂ်ႈၶဝ်သၢမ်တူဝ် သၢမ်တူဝ်ၼႆႉ ယူႇၸူးၵၼ်။ တူဝ်လႂ်မႃးဢွၼ်တၢင်းၵေႃႈလႆႈ၊ တူဝ်လႂ်မႃးတီႈလင်ၵေႃႈလႆႈ၊ တူဝ်လႂ်ယူႇၼႂ်းၵၢင်ၵေႃႈလႆႈ။ ၵူၺ်းၵႃႈ သၢမ်တူဝ်ၼႆႉ ႁႂ်ႈၶဝ်ၸူးၵၼ်။ ဝၼ်းတိတ်ႉ ဝၼ်းၸၼ် ဝၼ်းဢင်းၵၢၼ်း ယဝ်ႉ ၵမ်းၼႆႉ ဝၼ်းပုတ်ႉ။ ၵူၼ်းၵိူတ်ႇဝၼ်းပုတ်ႉ 465 463 469 459 ၸိူဝ်းၼႆႉပဵၼ်တူဝ်သီႇ။ 42459 42469 ႁဵတ်းၼႆၼႃႇ။ ဝၼ်းပုတ်ႉ။ ပေႃးပဵၼ်ဝၼ်းၽတ်းၵေႃႈ 5639 ၼႃႇ 5639 ဢဝ်ဢၼ်လႂ်မႃးတင်ႈၵေႃႈလႆႈ။ ဢဝ်လႂ်မႃးတင်ႈၵေႃႈလႆႈ။ ပေႃးပဵၼ်ဝၼ်းၽတ်း 5369 5639 ၸိူင်ႉၼႆ။ ၵမ်းၼႆႉ ႁဝ်းမႃးတူၺ်း ၵူၼ်းဝၼ်းသုၵ်းၼေႃႈ၊ ၵူၼ်းဝၼ်းသုၵ်း ၵူၼ်းဝၼ်းသုၵ်းၼႆႉ ပေႃးၵိူတ်ႇဝၼ်းသုၵ်းၵေႃႈ 636 636 636 6359 6369 6539 ၵေႃႈပဵၼ်ဝၼ်းသုၵ်း။ ပေႃးပဵၼ်ဝၼ်းသဝ် ပေႃးပဵၼ်ဝၼ်းသဝ်ၵေႃႈ 789 782 ၼႃႇ ပေႃးပဵၼ်ဝၼ်းသဝ် ၸိူင်ႉၼၼ်ၼႃႇ။ ပေႃးႁဝ်းၶႂ်ႈဢဝ်ၸွမ်းလုၵ်ႈဝၼ်း ဢၼ်ၼႆႉတႄႉ မၼ်းပဵၼ်လွင်ႈယုမ်ႇ ပဵၼ်လွင်ႈယုမ်ႇယမ် သုၼ်ႇတူဝ်ၵူၼ်း ဢၼ်ၵေႃႉလႂ်ၵေႃႉၼၼ်ႉၵူၺ်း ဢၼ်ဝႃႈဢဝ်ၸွမ်းဝၼ်းၵိူတ်ႇ မႅၼ်ႈမႅၼ်ႈ ၸိူင်ႉၼႆတႄႉ။ ပေႃးဢဝ်ၼႂ်းၵမ်ႇၽႃႇဝႃႈၼႆ ၵူၼ်းၼႂ်းၵမ်ႇၽႃႇၼႆႉ ၶဝ်ဢမ်ႇတူၺ်းၶႃႈ။ ၵိူတ်ႇဝၼ်းတိတ်ႉ ၵိူတ်ႇဝၼ်းၸၼ် ၵိူတ်ႇဝၼ်းဢင်းၵၢၼ်း ၵိူတ်ႇဝၼ်းပုတ်ႉ ၵိူတ်ႇဝၼ်းၽတ်း ၵိူတ်ႇဝၼ်းသုၵ်း ၵိူတ်ႇဝၼ်းသဝ်ၼႆႉ ၶဝ်ဢမ်ႇတူၺ်း ၵူၼ်းၼႂ်းၵမ်ႇၽႃႇၼႆႉ။ ၶဝ်တူၺ်းၸိူင်ႉႁိုဝ်ၼႆ ၶဝ်တူၺ်းဝၼ်းထီႉၶႃႈ။ ၶဝ်တူၺ်းဝႃႈ ၵိူတ်ႇဝၼ်းထီႉ 1 ၵိူတ်ႇဝၼ်းထီႉ 2 ၵိူတ်ႇဝၼ်းထီႉ 3 ၵိူတ်ႇဝၼ်းထီႉ 4 ၵိူတ်ႇဝၼ်းထီႉ 5 ၵိူတ်ႇဝၼ်းထီႉၵႃႈၼႆႉ ဢဝ်ဝၼ်းထီႉဝႃႈၵမ်းၼၼ်ႉ။ ၶဝ်ဢဝ်ဝၼ်းထီႉဝႃႈ ၵူၼ်းၼႂ်းၵမ်ႇၽႃႇၼႆႉ ၶဝ်ဢမ်ႇဢဝ်ဝၼ်းတိတ်ႉ ဝၼ်းၸၼ် ဝၼ်းဢင်းၵၢၼ်း မႃးဝႆႉလွင်ႈယႂ်ႇ။ ပေႃးၸိူင်ႉၼၼ် ပေႃးသိုဝ်ႉမၢႆၽူင်းၼႆႉ ပေႃးလီတင်း 10 တူဝ်ၵေႃႈ ၶဝ်ၵေႃႈၸႂ်ႉ ၶဝ်လူဝ်ႇဝႃႈႁႂ်ႈလီၵူၺ်း ႁႂ်ႈပဵၼ်တူဝ်လီ တူဝ်လီတင်းၵႂႃႇ 10 တူဝ်။ ပေႃးလီတင်း 10 တူဝ်ၵေႃႈ လီၵူႈမဵဝ်း ၶဝ်ဝႃႈၼၼ်ၼႃႇ။ ဢၼ်ၼႆႉတႄႉ တင်းၵမ်ႇၽႃႇ ၸႂ်ႉမိူၼ်ၵၼ် လၢတ်ႈမိူၼ်ၵၼ် ႁဵတ်းမိူၼ်ၵၼ်။ ၵူၺ်းၼႃႇ မီးၵႃႈဝႃႈ ဢၼ်ပဵၼ်ၵမ်ႈၽွင်ႈ ၵမ်ႈၵေႇ ၸိူဝ်းၼႆႉတႄႉ မီးၵူႈမိူင်းဢႃႉ။ ၶဝ်ၵေႃႈတူၺ်းၸွမ်းဝၼ်းၵိူတ်ႇၶဝ် တူၺ်းၸွမ်းပီၵိူတ်ႇၶဝ် တူၺ်းၸွမ်းလိူၼ်ၵိူတ်ႇၶဝ် ႁေၵေႃႈႁဵတ်းၶိုၼ်ႈမႃးႁႂ်ႈၼႆၵေႃႈမီးၵေႃႈ။ ၵူၺ်းၵႃႈၼႆႉပဵၼ်ၵမ်ႈၵေႇၵူၺ်းၵႃႈ ၵူၼ်းၵမ်ႈၵေႇ ၵူၼ်းၵမ်ႈၵေႇ ပဵၼ်တၢင်းယုမ်ႇယမ်ၵူၼ်းၵမ်ႈၵေႇၵူၺ်း။ ၵူၼ်းၵမ်ႈၼမ်တႄႉ ၶဝ်ဢမ်ႇတူၺ်းၶႃႈ။ ၵူၼ်းၵမ်ႈၼမ်ၼႆႉ ၶဝ်တေလိူၵ်ႈႁႂ်ႈမီးငိုၼ်း ႁႂ်ႈမႅၼ်ႈၸွမ်းၼႃႈၵၢၼ်ၶဝ် ယဝ်ႉၵေႃႈႁႂ်ႈလီၼႃႇ။ မိူၼ်ၼင်ႇမိူင်းၶႄႇၼႆႉ ဢၼ်ၵျိူၵ်ႈႁႂ်ႈပိူၼ်ႈၼႆႉ ၶဝ်ၵျိူၵ်ႈ 1688 ၼႃႇ မိူင်းၶႄႇၼႃႇ။ မိူင်းၶႄႇၼႆႉ ၶဝ်ၵျိူၵ်ႈ 1688 ၼႆႉၵႃႈလႂ်ပိူၼ်ႈဢႃႉ။ မိူၼ်ႁဝ်းမိူင်းထႆးၼႆႉ မိူင်းထႆးၼႆႉၵျိူၵ်ႈ 789 ၼႃႇ 789 ၼႆႉၵႃႈလႂ်ပိူၼ်ႈ။ ၵူၺ်းၵႃႈ ႁႂ်ႈလီတင်း 10 တူဝ်ၵၼ်ၼႃႇ လူဝ်ႇလႆႈလီတင်း 10 တူဝ်။ ပေႃးဢမ်ႇလီတင်း 10 တူဝ်ၵေႃႈ ဢမ်ႇၵၢင်ႈၵေႃႈ။ ပေႃးဝႃႈ တူၺ်းဢဝ်လွင်ႈၶႅမ်ႉဝႃႈၼႆၵေႃႈ ပေႃးတူၺ်းဢဝ်လွင်ႈတၢင်းၶႅမ်ႉဝႃႈၼႆတႄႉ 456 ၼႆၵေႃႈၶႅမ်ႉၼႃႇ။ ပေႃးတူၺ်းဢဝ်လွင်ႈတၢင်းၶႅမ်ႉဝႃႈ ၽေးၵေႃႈဢမ်ႇမီးသင်ၶႃႈၼႃႇ ၽေးဢမ်ႇမီးႁႂ်ႈမဵဝ်း 456 ၼႆႉ။ ပေႃးပဵၼ်ၵူၼ်းမၢၵ်ႈၵူၼ်းမီး ဢၼ်ၶဝ်ပဵၼ်ၵူၼ်းမီးတဵမ်ၵူႈမဵဝ်း တၢင်းလူဝ်ႇၶဝ်တဵမ်ထူၼ်ႈယဝ်ႉၼၼ်ႉ ၶဝ်ၵေႃႈၸႂ်ႉတူဝ်ဢၼ်သပၢႆးသပၢႆးၸိူင်ႉၼႆ။ တူဝ်ဢၼ်သပၢႆးသပၢႆးၵေႃႈ 5 ၼမ်ၼမ် 6 ၼမ်ၼမ် 4 ၼမ်ၼမ် ၵႃႈၼႆႉၵေႃႈ ပေႃးဝႃႈပဵၼ်တူဝ်ၼပ်ႉ ဢမ်ႇတိုၼ်ႇတဵၼ်ႈ တူဝ်ၼပ်ႉတီႈဢမ်ႇသုၵ်ႉသၵ်ႉ တူဝ်ၼပ်ႉတီႈဢမ်ႇတိုၼ်ႇတဵၼ်ႈၼႃႇ ၵႂၢမ်းတႆးပိူၼ်ႈဢမ်ႇတိုၼ်ႇတဵၼ်ႈ။ ပိူၼ်ႈဝႃႈႁိုဝ် ပိူၼ်ႈလၢတ်ႈၸႃႉၵေႃႈဢမ်ႇၶီ ပိူၼ်ႈလၢတ်ႈလီၵေႃႈဢမ်ႇသိူဝ်းၼႃႇ ပိူၼ်ႈလၢတ်ႈၸႃႉဢမ်ႇၶီ ပိူၼ်ႈလၢတ်ႈလီဢမ်ႇသိူဝ်း မၼ်းယူႇမၢၼ်ႇမၢၼ်ႇၵူၺ်း။ ပေႃးၵူၼ်းၸႂ်ႉ 456 ၼႆႉ ပေႃးပဵၼ်ၵူၼ်းၶႂ်ႈမီးငိုၼ်းၼႆႉ လူဝ်ႇလႆႈမီး 168 ၼႃႇ။ ပေႃးပဵၼ်ၵူၼ်းၶႂ်ႈမီးငိုၼ်း ၵူၼ်းတိုၼ်ႇတဵၼ်ႈယူႇၵူႈဝၼ်းၵူႈဝၼ်းၼႃႇ 168။ ပေႃးဢမ်ႇၼၼ်ၵေႃႈ 789 ပေႃးဢမ်ႇၼၼ်ၵေႃႈ 289 ပေႃးဢမ်ႇၼၼ်ၵေႃႈ 782 ၸိူဝ်းၼႆႉၼႆႉ ပဵၼ်တူဝ် ပဵၼ်ၵူၼ်းတိုၼ်ႇတဵၼ်ႈ ၶတ်းၸႂ်ႁႃငိုၼ်း ပဵၼ်ၵူၼ်းမီးတၢင်းၶတ်းၸႂ်ႁႃငိုၼ်း ႁႃငိုၼ်းႁႃၶမ်း ပူၵ်းပွင်ၽဝ ႁႂ်ႈၸၢတ်ႈပၢၼ် သမ်ႉပေႃးၶိုၼ်ႈယႂ်ႇမႂ်ႇသုင်ၼၼ်ႉၼႃႇ ပိူၼ်ႈႁွင်ႉဝႃႈ တိုၼ်ႇတဵၼ်ႈ။ တိုၼ်ႇၵေႃႈတိုၼ်ႇ တဵၼ်ႈၵေႃႈတဵၼ်ႈ။ 062 929 6761 ဢၼ်ၼႆႉ ပိူၼ်ႈၸႂ်ႉၶႃႈ ဢဝ်ပႅတ်ႈႁႂ်ႈၼႃႇ ႁႃမႂ်ႇလႃႈ။ ဢၼ်တီႈပိူၼ်ႈၸႂ်ႉၼႆႉ မီးယူႇႁူၵ်းတူဝ်ၵူၺ်း။ 1221 ၵေႃႈ ပိူၼ်ႈၸႂ်ႉ၊ 1331 ဢၼ်ၼႆႉၵေႃႈ ပိူၼ်ႈၸႂ်ႉ၊ 1881 ဢၼ်ၼႆႉၵေႃႈ ပိူၼ်ႈၸႂ်ႉ၊ 6776 ဢၼ်ၼႆႉၵေႃႈ ပိူၼ်ႈၸႂ်ႉၶႃႈ။ 062 949 0917။ ၸႂ်ႉလႆႈၶႃႈ 0917 ၼႆႉၼႃႇ။ 062 949 0917။ 17 ၼႆႉ ပဵၼ်ၵူၼ်း ႁဵတ်းသင်ၵေႃႈ ႁဵတ်းတႅတ်ႈၼႅတ်ႈ ႁဵတ်းသင်ၵေႃႈ ႁဵတ်းၶႅမ်ႉ ယဝ်ႉတူဝ်ႈလီငၢမ်း ပဵၼ်ၵူၼ်းၵျႃႉ။ ပေႃးဝႃႈလႆႈလၢတ်ႈယဝ်ႉၼႆၵေႃႈ ႁဵတ်းတိၵ်းတိၵ်းၶႃႈ။ ၵႂၢမ်းပဵၼ်ၸူး ၵႂၢမ်းယဝ်ႉၸူး ၸိူင်ႉၼႆ။ 17 ၼႆႉ ပဵၼ်ၵူၼ်းၵျႃႉ။ ဢၢၼ်ႇတူၺ်းၶႃႈ ဢၢၼ်ႇတူၺ်းၶႃႈ ဢၼ်ပီႈၼွင်ႉတႅမ်ႈမႃးၼႃႇ ဢၢၼ်ႇတူၺ်းၶႃႈ ဢၢၼ်ႇတူၺ်းၶႃႈ။ 094 39 287။ ဢၼ်ၼႆႉ မီးငိုၼ်းၼမ်ဢႃႈ မီးငိုၼ်းၼမ်ဢႃႈ။ 091 401 0159။ ဢၼ်ၼႆႉ ဢမ်ႇလီ ႁႃမႂ်ႇၼႃႇ ႁႃမႂ်ႇ။ 063 972 9395။ ပေႃးမီး 2772 ၼႆႉ ပႆႇလွတ်ႈတၢင်းၼႆႉလီၼႃႇ။ ပေႃးဝႃႈႁႃလႆႈၵေႃႈ ႁႃမႂ်ႇၶႃႈၼေႃႈ။ ပေႃးဝႃႈ တူဝ်ၼပ်ႉၼႆႉ ဢၼ်ပေႃးႁႂ်ႈလီၼႆႉလူး ပေႃးႁဝ်းႁဵတ်းၵၢၼ်ယႂ်ႇၼႆၵေႃႈ ႁဵတ်းတူဝ်ယႂ်ႇၼႃႇ၊ ပေႃးႁဵတ်းၵၢၼ်ၵေႃႇသၢင်ႈ ႁဵတ်းၽူႈႁပ်ႉမဝ် ၶၢႆၶူဝ်းလဵင်း မီးငိုၼ်းသႅၼ်ငိုၼ်းလၢၼ်ႉ ၼႆႉ ပိူၼ်ႈဝႃႈ ၼႃႈၵၢၼ်ယႂ်ႇ။ ပေႃးဝႃႈ ၼႃႈၵၢၼ်ယႂ်ႇၼႆႉ လူဝ်ႇလႆႈမီး 7887 ၼႃႇ၊ 7887 ၼႆႉ ပုၼ်ႈတႃႇၼႃႈၵၢၼ်ယႂ်ႇ။ ပေႃးႁဝ်း ပေႃးႁဝ်းၸႂ်ႉတူဝ်လဵၵ်ႉၼႃႇ ပေႃးၵူၼ်းၸၢႆးၼႆႉ တူဝ် 2 ၼႆႉတႄႉ ယႃႇပေႁႂ်ႈမီးၼမ် ႁႂ်ႈမီးတူဝ်လဵဝ်ၵူၺ်း။ တူဝ်သွင်ၼႆႉ ႁႂ်ႈမီးတူဝ်လဵဝ်ၵူၺ်း။ ပေႃးတူဝ်သွင်မီးၼမ်ၼႆႉ ဢမ်ႇလီ။ ၵူၼ်းၸၢႆးၼႃႇ ၵူၼ်းၸၢႆးၼႆႉ တူဝ်သွင်လူဝ်ႇမီးတူဝ်လဵဝ်ၵူၺ်း။ 062-921-9076 ဢၼ်ၼၼ်ႉဢမ်ႇလီၶႃႈ ႁႃမႂ်ႇၼေႃႈ။ 062-668-39988 ဢၼ်ၼႆႉလီၶႃႈ။ 099 ႁႄႇလူဝ်ႇႁႃႉ ႁႃႉ ဢေႃႈၶႃႈ ဢေႃႈၶႃႈ ဢေႃႈ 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 တၼ်းလႆႈတူၺ်းလၢႆၵေႃႉၼႆႉ 099-292-2520 20 မီးတင်းပၢႆ ငိုၼ်းႁူဝ်ႈ 088-570-6800 ဢၼ်ၼႆႉၵေႃႈ ႁႃမႂ်ႇၼေႃႈ 062-668-3998 ၼေႃႈ။ တီႈၽူႈတူၺ်း ယဝ်ႉၵေႃႈ လႆႈၶႃႈၼေႃႈ 099-153-387 ဢၼ်ၼႆႉၵေႃႈလႆႈၶႃႈ။ 092-036-0549 ၼေႃႈ ဢၼ်ၼႆႉသုၼ်ၼမ်ၼေႃႈ ႁႃမႂ်ႇၶႃႈၼေႃႈ။ ပေႃးႁႂ်ႈလီၼႆႉ ႁႂ်ႈသုၼ်မီးတူဝ်လဵဝ်ၵူၺ်း။ 094-516-1314 ၼေႃႈ။ ၵမ်ႈၼမ်ၼႆႉ 13 ၼႆႉ ပိူၼ်ႈၸႂ်ႉၶႃႈ။ တီႈတူဝ်ပိူၼ်ႈၸႂ်ႉလႃးလႃးၼႆႉ ပိူၼ်ႈတိုၼ်းၸႂ်ႉၼႃႇ ပိူၼ်ႈတိုၼ်းဢဝ်ၼႃႇ။ 1221 ၵေႃႈပိူၼ်ႈဢဝ် ပိူၼ်ႈၸႂ်ႉမၼ်းလီ။ 1331 ဢၼ်ၼႆႉၵေႃႈမၼ်းမီးလၢပ်ႈၼႃႇ ပိူၼ်ႈဢဝ်။ ယဝ်ႉၵေႃႈ ၸႂ်လမ်ငၢႆႈ တေႃးသယႂ်ႇ ၸႂ်ၵႅမ်ႇ ၸႂ်ပိတ်း 1331 ၼႆႉ 1881 ဢၼ်ၼႆႉၵေႃႈ ၺႃးပႅတ်ႉၺႃးလႅၼ်ၼေႃႈ ပိူၼ်ႈၸႂ်ႉၶႃႈ။ 062-938-6335 ၼေႃႈ ဢၼ်ၼႆႉလီၶႃႈ ဢၼ်ၼႆႉလီတႄႉတႄႉၶႃႈ။ ပေႃးမီးပီႈၼွင်ႉၶဝ် ထၢမ်သင်ၵေႃႈ ထၢမ်မႃးလႆႈ၊ ပေႃးဝႃႈ ၶႃႈႁဝ်းဢမ်ႇတၼ်းလၢတ်ႈၼႆၵေႃႈ ၶႃႈတေတႅမ်ႈတွပ်ႇဢဝ်ၼႃႇ၊ ၶႃႈတေၶိုၼ်းတႅမ်ႈတွပ်ႇၵႂႃႇ ၼႂ်းၶေႃႈၵႂၢမ်းဢဝ်။ ၵူၺ်းၵႃႈ ပေႃးသူၸဝ်ႈၶႂ်ႈထၢမ်မႃး ထၢမ်မိူဝ်ႈလႂ်ၵေႃႈလႆႈ ထၢမ်တီႈလႂ်ၵေႃႈလႆႈ။ ပေႃးထၢမ်မႃး ၵမ်း ၶႃႈတေတႅမ်ႈတွပ်ႇဢဝ်ၼႃႇ။ ၶႂ်ႈထၢမ်မႃးမိူဝ်ႈလႂ်ၵေႃႈလႆႈ၊ ပေႃးႁၼ်ၶႃႈႁဝ်းတိုၵ်ႉလၢတ်ႈယူႇၸိူင်ႉၼႆၵေႃႈ တႅမ်ႈၶဝ်ႈမႃးၼႃႇ။ ၸွင်ႇလီၶႃႈ လုင်းသြႃႇ၊ ၸႂ်ႉဢဝ်တွင်ႈမီးငိုၼ်း ၸႂ်ႉဢဝ်တွင်ႈလွတ်ႈၽေးၸိူင်ႉၼႆ။ ထၢမ်မႃးလႆႈၶႃႈ။ သင်ဝႃႈၶႃႈဢမ်ႇလႆႈလၢတ်ႈ တေႃႈလဵဝ်ၼႆႉၼႆၵေႃႈ ၶႃႈတေၶိုၼ်းတႅမ်ႈတွပ်ႇပဵၼ်လိၵ်ႈတႆးၶႃႈ။ 094 041 67829 မၼ်းမီး 67 ၶႃႈ။ 67 ၼႆႉ ပိူၼ်ႈၸႂ်ႉ၊ 67 76 ၼႆႉ ပိူၼ်ႈတိုၼ်းၸႂ်ႉၶႃႈ။ ပိူၼ်ႈဝႄႈၶႃႈ၊ ပိူၼ်ႈဝႄႈပႅတ်ႈ ပေႃးဝႃႈမၼ်းလီၶႃႈ။ 67 ၼႆႉၼႃႇ၊ 67 ၼႆႉ ပွင်ႇဝႃႈ မူၺ်ႉလူင်ၼႃႇ၊ မူၺ်ႉၵူႈမဵဝ်း သဵင်ႈၵူႈမဵဝ်းၼၼ်ႉၼႃႇၼေႃႈ။ မိူဝ်ႈၽုၵ်ႈၼႆႉ ၸိၼ်းသႄႇ ဢၼ်သြႃႇ ဢၼ်မေႃတူၺ်းႁူင်ၸုၺ်ႉၼၼ်ႉ မၼ်းၸဝ်ႈတေၶဝ်ႈမႃးၼႃႇ ၶၢဝ်းယၢမ်း 8 မူင်း မိူဝ်ႈၽုၵ်ႈၵၢင်ဝၼ်းၶႃႈၼႃႇ။ ပေႃးဝႃႈ ပေႃႈမႄႈပီႈၼွင်ႉၶဝ် ဢၼ်တၼ်းၼႆၵေႃႈ ပိုတ်ႇထွမ်ႇလႆႈ။ ၵူၺ်းၵႃႈ မိူဝ်ႈပူၼ်ႉမႃးၼႆႉ ႁဝ်းၶႃႈလႆႈႁွင်ႉမႃးဢွၵ်ႇလၢႆးၵၢၼ်ၸွမ်းႁဝ်းၶႃႈဝၼ်းၼိုင်ႈ မီးၵူၼ်းသူၼ်ၸႂ် မီးၵူၼ်းၸႂ်ၸပ်းၼမ်တႄႉတႄႉဝႃႈဝႃႈၼႃႇ၊ ၵူၼ်းၸႂ်ၸပ်းၸႂ်ပႅၼ်ႇၼမ် ၵူၼ်းၵျိူၵ်ႈၼမ် ၵေႃႈၶိုၼ်း ၽႂ်ၽႂ်ၵေႃႈယွၼ်းမႃး၊ ၵူၼ်းယွၼ်းမႃးမၼ်းၼမ်။ ၵမ်ႈၽွင်ႈၵေႃႈ သိုပ်ႇၽူင်းၶဝ်မႃး၊ ၵမ်ႈၽွင်ႈၵေႃႈ ယွၼ်းႁႂ်ႈၸိၼ်းသႄႇ ၶိုၼ်းမႃးဢွၵ်ႇလၢႆးၵၢၼ်ထႅင်ႈၼႆ ႁဝ်းၶႃႈၵေႃႈ ၶိုၼ်းလၢတ်ႈမၼ်းၸဝ်ႈ ယွၼ်းႁႂ်ႈၸဝ်ႈ ဝႆႉၵၢၼ်ဝႆႉငၢၼ်း ႁႂ်ႈမႃးထႅင်ႈဝၼ်းၼိုင်ႈ။ မၼ်းၸဝ်ႈဝႃႈ မိူဝ်ႈၽုၵ်ႈၼႆႉတေၵႂႃႇ ၼၼ်ႉ မိူဝ်ႈၽုၵ်ႈၼႆႉ တေလႆႈထွမ်ႇ တေလႆႈႁၼ် ၸိၼ်းသႄႇ တူၺ်းႁူင်ၸုၺ်ႉၼႆၶႃႈၼေႃႈ။ လၢႆးၵၢၼ်ၼၼ်ႉ မိူဝ်ႈၽုၵ်ႈၼႆႉတေဢွၵ်ႇ မၼ်းလၢတ်ႈဝႆႉၸိူင်ႉၼၼ်ၶႃႈ။ ၸိၼ်းသႄႇ တူၺ်းႁူင်ၸုၺ်ႉၶႃႈၼေႃႈ။ ႁူင်ၸုၺ်ႉၼႆႉ ပွင်ႇဝႃႈ ၼႂ်းၵမ်ႇၽႃႇၼႆႉ ပိူၼ်ႈတူၺ်းႁႂ်ႈပိူၼ်ႈၶႃႈၼႃႇ၊ ပိူၼ်ႈတူၺ်းတႄႉတႄႉဝႃႈၼႃႇ။ မၼ်းၵေႃႈၶိုတ်းၵၢပ်ႈၶိုတ်းပၢၼ်ၼႃႇၶႃႈၼေႃႈ။ မၼ်းဢမ်ႇၸႂ်ႈၶွင်တႆးႁဝ်း ပဵၼ်ၶွင်ၶႄႇ။ မၼ်းပဵၼ်ၵလႃးၶႄႇ မၼ်းပဵၼ်ပေႇတၢင်ႇၶႄႇၼႃႇ၊ ပေႇတၢင်ႇၶႄႇ ၵလႃးၶႄႇ မေႃလူမိူင်းၶႄႇ။ ၵူၼ်းၵေႃႉၼႆႉပဵၼ်တႆး တႄႇမၼ်းမႃးၵိူတ်ႇမိူင်းထႆး၊ မၼ်းၵိူတ်ႇမိူင်းထႆးလႄႈ လၢတ်ႈၵႂၢမ်းတႆး လေႃးၵႂၢမ်းထႆးၼမ်ၼႃႇ။ ပေႃးဝႃႈမႃးၵိူတ်ႇမိူင်းထႆး မၼ်းပႆႇမေႃၵႂၢမ်းတႆး၊ ဢၼ်လႂ်ပဵၼ်ၵႂၢမ်းတႆးၼႆၵေႃႈ မၼ်းပႆႇႁူႉ၊ ၵေႃႈလၢတ်ႈလေႃးၵၼ်ၵႂႃႇၸိူင်ႉၼၼ်။ 099 279 1778 ၼႃႇ။ ဢၼ်ၼႆႉတႄႉ မီး 27 ၵူၺ်းၼေႃႈ၊ 27 ၼႆႉ ပႆႇပေႃးၶႅမ်ႉ။ 099 2922 520 ဢၼ်ၼႆႉ ႁႃမႂ်ႇၶႃႈ။ သဵၼ်ႈတၢင်းႁၵ်ႉသွင်ၽၢႆႇ ႁႃမႂ်ႇႁႂ်ႈၶႃႈ။ ပေႃးဝႃႈ 20 ၵႂႃႇဝႆႉတၢင်းပၢႆၼႆႉ မၼ်းၶႅမ်ႉၶႃႈၼႃႇ၊ မၼ်းၶႅမ်ႉ။ ၸႂ် လွင်ႈပၢႆးၸႂ်ၵေႃႈ ဢူၼ်ႈဢွၼ်ႇ၊ လွင်ႈငိုၼ်း ႁဝ်းၵၢၼ်ႁႃလႆႈမႃး ႁဵတ်းလႆႈမႃး ၵျၢမ်ႇလႆႈမႃး ၶိုင်လႆႈမႃးယဝ်ႉ မၼ်းႁိုင်ၼႃႇ။ 20 ၼႆႉ သဵင်ႈဝႆးၼႃႇ၊ ငိုၼ်းသဵင်ႈဝႆး။ ပေႃးၵႂၢမ်းသိုဝ်ႈသိုဝ်ႈၵေႃႈ ငိုၼ်းႁူဝ်ႈၼၼ်ႉၼႃႇ ၼႃႇ။ ပေႃးႁႂ်ႈငိုၼ်းယႃႇပေႁူဝ်ႈၼႆ ဢဝ် 16 ၵေႃႈလႆႈ ဝႆႉတၢင်းပၢႆ၊ ဢဝ် 45 ၵေႃႈလႆႈ ဝႆႉတၢင်းပၢႆ၊ ဢဝ် 99 ၵေႃႈလႆႈ ဝႆႉတၢင်းပၢႆ။ ပေႃးၸိူင်ႉၼႆ ငိုၼ်းႁူဝ်ႈ၊ ပေႃးလႆႈငိုၼ်းမႃးၵေႃႈ ယူႇၸွမ်းႁဝ်းႁိုင် ႁဝ်းဢမ်ႇၸၢႆႇ၊ တႃႇတေၸၢႆႇၵေႃႈ ၼၢၼ်းၸၢႆႇ ငိုၼ်းယူႇၶႃႈ။ ၸူႉလႆႈႁွမ်လႆႈၼၼ်ႉၼႃႇၼေႃႈ။ 094 282 2897 ၼႆႉလီၶႃႈ။ 099 056 1604။ ဢၼ်ၼႆႉၵေႃႈ သုၼ်ၼမ်ၼႃႇၶႃႈၼေႃႈ၊ သုၼ်ၼမ်ၼႃႇ။ ပေႃးႁႂ်ႈလီၼႆႉ ႁႂ်ႈသုၼ်မီးတူဝ်လဵဝ်ၵူၺ်းၶႃႈၼႃႇ။ ပေႃးဝႃႈႁႂ်ႈလီၼႆႉ သုၼ်ႁႂ်ႈမီးတူဝ်လဵဝ်ၵူၺ်း။ ถ้าขึ้นบ้านใหม่ เดือนไหนดี ลุงสละ ယႃႇပေႁႂ်ႈၺႃးလိူၼ်လတၢမ်ႇ၊ ယႃႇပေႁႂ်ႈၺႃးလိူၼ်လတၢမ်ႇ။ ယဝ်ႉၵေႃႈ ဝႄႈလိူၼ်လတၢမ်ႇ ယဝ်ႉၵေႃႈ လိူၵ်ႈဝၼ်းလီမၼ်းၼႃႇ ၼႃႇ လိူၵ်ႈဝၼ်းလီ ဢၼ် ဢဝ်ဝိူဝ်းလုင်းသြႃႇၼႆႉ တႅမ်ႈၸိုဝ်ႈ ယဝ်ႉၵေႃႈ လၢႆးတေၶိုၼ်ႈ၊ ပေႃးလၢႆးၶိုၼ်ႈ ႁဝ်းတေသူင်ႇပၼ်ၼႂ်းလၢႆးၼႃႇ၊ တေတႅမ်ႈတွပ်ႇပၼ်ၼႂ်းလၢႆးဝႃႈ ၶိုၼ်ႈႁိူၼ်းမႂ်ႇ လိူၼ်လႂ်လီ ဝၼ်းလႂ်လီၼႃႇ ၼႃႇ တၵ်ႉမႃးၼႂ်းလၢႆးၼႃႇ။ ဢူဝ်ႇၶေႇ ၸူမ်းၶႃႈ၊ ယိၼ်းလီယိၼ်းၸူမ်းၵူႈၵေႃႉၶႃႈ။ 9 မူင်းၶိုင်ႈယဝ်ႉၶႃႈၼေႃႈ၊ ၶၢဝ်းယၢမ်းလႆႈယဝ်ႉၶႃႈ။ တူၺ်းထႅင်ႈၵေႃႉၶႃႈ၊ 094 896 6849 ၼႃႇ။ ဢၼ်ၼႆႉလီၶႃႈ၊ လီတႄႉတႄႉၶႃႈ၊ လီတႄႉလီဝႃႈ။ ၶၢဝ်းယၢမ်းလႆႈယဝ်ႉၶႃႈ၊ 9 မူင်းၶိုင်ႈ။ သြႃႇၸွင်ႇမီးၶၢႆႁႃႉ ပိူဝ်ႇထူဝ်း မီးၶၢႆၶႃႈဢေႃႈ၊ မီးၶၢႆၶႃႈဢေႃႈ၊ မီးၶၢႆၶႃႈ။ မႃးသိုဝ်ႉတီႈၶႃႈၵေႃႈလႆႈ၊ 099 279 1778 ၼႃႇ။ မီး 27 ဢႃႉ၊ 27 တႄႉ ပဵၼ်ၸႂ်ႈၶႃႈ။ 094 037 1744။ ဢၼ်ၼႆႉ 37 ၼႆႉ ပဵၼ်ၸႂ်ႈ ဝေႇ။ ၼေႃႈ လိူၵ်ႈၸႂ်ႉဢၼ်လီၶႃႈ၊ ႁႂ်ႈမီးငိုၼ်းမီးၶမ်းၼမ် မီးၼမ်ၼမ် မီးယဝ်ႉမီးထႅင်ႈ လီယဝ်ႉလီထႅင်ႈ ရူၺ်းယဝ်ႉရူၺ်းထႅင်ႈၼေႃႈ။ မႂ်ႇသုင်ၶႃႈ။ ပေႃးၼႆၵေႃႈ ၶၢဝ်းယၢမ်းၵေႃႈ လႆႈဢွင်ႇၵႂႃႇယဝ်ႉ။ ဢုပ်ႇၵၼ်ၵႃႈၼႆႉၵွၼ်ႇၼႃႈ၊ ဢုပ်ႇၵၼ်ဝၼ်းဢိတ်းဝၼ်းဢွတ်း မိူဝ်ႈၽုၵ်ႈႁိုဝ် ပေႃးတၼ်း ၵွႆႈမႃးဢုပ်ႇၵၼ်ထႅင်ႈၶႃႈၼေႃႈ၊ ၵွႆႈမႃးလၢတ်ႈတေႃႇၵၼ်ထႅင်ႈၶႃႈ။ မိူဝ်ႈၼႆႉၵေႃႈ လိူဝ်ႁိုဝ်ၵွၼ်ႇၼႃႈ။ မႂ်ႇသုင်ၶႃႈ။